မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 15 ၼႆႉၶႃႈၼေႃႈ လိူၼ်ထူၼ်ႈ 5 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းၵူဝ်းၵၢင်ႉ MNDAA ၼႆႉၶႃႈၼေႃႈ မိပ်ႇႁႂ်ႈၵူၼ်းသိုၵ်းလွႆ TNLA ဢၼ်မီးတီႈမိူင်းၸီးလႄႈ မိူင်းႁွမ်ၼႆႉၶႃႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းသိုၵ်းၵူဝ်းၵၢင်ႉၶဝ်သေလႄႈ သင်ၸိူဝ်ႉဝႃႈ ဢမ်ႇၶဝ်ႈႁဵတ်းသိုၵ်းၵူဝ်းၵၢင်ႉ ဢမ်ႇယွမ်းဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းၵူဝ်းၵၢင်ႉ ပေႃးၼႆၸိုင် ႁႂ်ႈၵူၼ်းၼႂ်းၼႃႈႁိူၼ်းသိုၵ်းလွႆၶဝ် ၶၢႆႉၵႂႃႇယူႇၼႂ်းၼႃႈတီႈဢုပ်ႉပိူင်ႇသိုၵ်းလွႆၶဝ် ၵုမ်းၵမ်ၸိူဝ်းၼၼ်ႉတင်းသဵင်ႈၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ လွင်ႈၼႆႉၵေႃႈ တေလႆႈဝႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၼႆႉ မိပ်ႇငႅၼ်းႁႂ်ႈသိုၵ်းလွႆ ဢၼ်ယူႇၼႂ်းပိုၼ်ႉတီႈ မိူင်းႁွမ်ၼႆႉၼေႃႈ မိူင်းၸီးၼႆႉၶႃႈ ႁႂ်ႈမႃးႁူမ်ႈႁွမ်းၵၼ်တင်းသိုၵ်းၵူဝ်းၵၢင်ႉၼႆႉၼေႃႈ။ သင်ၸိူဝ်ႉဝႃႈ ဢမ်ႇၶႂ်ႈႁူမ်ႈႁွမ်းၵေႃႈ ႁႂ်ႈၵႂႃႇယူႇတူင်ႉၼိုင် ဢၼ်ၼႂ်းပိုၼ်ႉတီႈ ဢၼ် TNLA ၶဝ်ယူႇသဝ်းၼၼ်ႉၼႆႉၶႃႈ။ သိုၵ်းၵူဝ်းၵၢင်ႉ MNDAA ၼႆႉၼႆႉၶႃႈၼေႃႈ တဵၵ်းတဵင်ႁႂ်ႈသိုၵ်းတဢၢင်း TNLA ၸိူဝ်းၸႃႉဢၼ်ယူႇသဝ်းဝႆႉတီႈဝၢၼ်ႈမိူင်းၸီးလႄႈ ဝၢၼ်ႈမိူင်းႁွမ် ဢၼ်မီးတီႈၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉၼႆႉၶႃႈ ႁႂ်ႈၶဝ်ႈမႃးႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၶႃႈ။ ၵူၼ်းဢၼ်ႁူႉၸွမ်းလွင်ႈၼႆႉၵေႃႉၼိုင်ႈ လၢတ်ႈဝႆႉတၢင်းသိုဝ်ႇၶၢဝ်ႇပလွင်ဝႆႉၼင်ႇၼႆၼႆႉၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 9 လိူၼ်မေႇ 2026 ပူၼ်ႉမႃးၼႆႉ မုင်ႉႁေႃႁိူၼ်းသိုၵ်းလွႆ TNLA ၺႃးသိုၵ်းၵူဝ်းၵၢင်ႉ လွၵ်ႇငိုတ်ႈဝႃႈ ပေႃးဝႃႈဢမ်ႇၶဝ်ႈမႃးႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းလွႆ TNLA ပေႃးၼႆတႄႉၸိုင် တေဢမ်ႇပၼ်ယူႇသဝ်းၼႂ်းၼႃႈလိၼ် ဢၼ်ၶဝ်ၵုမ်းၵမ်ၼၼ်ႉယဝ်ႉလႄႈ တေလႆႈထွၼ်သဝ်ႁိူၼ်း ၶၢႆႉၵႂႃႇယူႇၼႂ်းၼႃႈလိၼ် ဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ်ဝႆႉ တင်းၼမ်ႉသၼ်ႇလႄႈ မၢၼ်ႈတူင်ႈၸိူဝ်းၼၼ်ႉ ဝႃႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈ ဢၼ်ႁူႉၸွမ်းလွင်ႈၼႆႉၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ တီႈပွတ်းတွၼ်ႈမိူင်းၸီးလႄႈ မိူင်းႁွမ်ၼၼ်ႉ သိုၵ်းၵူဝ်းၵၢင်ႉၶဝ် တဵၵ်းမိပ်ႇႁႂ်ႈၵူၼ်းသိုၵ်းလွႆ TNLA ပၢႆႈၵႂႃႇၸူးၶဝ်။ ၶဝ်လၢတ်ႈဝႃႈ ပေႃးဝႃႈဢမ်ႇၵႂႃႇဢမ်ႇလႆႈၼႆၶႃႈ။ သင်ဝႃႈၵူၼ်းသိုၵ်းလွႆ TNLA ၶဝ် ဢမ်ႇၶႂ်ႈလႅၵ်ႈလၢႆႈၶဝ်ႈၸူးၼႆ တၵ်းတေဢမ်ႇလႆႈယူႇၼႂ်းၼႃႈလိၼ်ၵူဝ်းၵၢင်ႉ ႁႂ်ႈထွၼ်သဝ်ႁိူၼ်း ႁွင်ႉဢဝ်လုၵ်ႈမေး ၵူၼ်းၼႂ်းမုင်ႉႁေႃႁိူၼ်းၶဝ် ၶၢႆႉၵႂႃႇယူႇတီႈၼမ်ႉသၼ်ႇလႄႈ မၢၼ်ႈတူင်ႈ လၢတ်ႈၵႂႃႇၼင်ႇၼႆ။ ၵူၼ်းသိုၵ်းလွႆ TNLA ဢၼ်ပၢႆႈၵႂႃႇၸူးသိုၵ်းၵူဝ်းၵၢင်ႉ MNDAA ၶဝ်ၼၼ်ႉၼႆၶႃႈ ယၢမ်းလဵဝ်ၼႆႉ မီးယူႇမွၵ်ႈ 30 ပၢႆသေလႄႈ လုၵ်ႈတပ်ႉသိုၵ်းလွႆ TNLA ၸိူဝ်းၸႃႉဢၼ်ၵိုတ်းယူႇၼၼ်ႉၵေႃႈ လၢတ်ႈဝႆႉဝႃႈ ႁႂ်ႈၶၢႆႉမႃးၸူးၶဝ်ထႅင်ႈၼႆၶႃႈ။ ၵူၼ်းသိုၵ်းလွႆ TNLA ဢၼ်ၶၢႆႉပၢႆႈၵႂႃႇၸူးသိုၵ်းၵူဝ်းၵၢင်ႉၶဝ်ၼၼ်ႉ တေမီးၵႂႃႇ 30 ၵေႃႉပၢႆၼႆၶႃႈ။ ယၢမ်းလဵဝ်ၼႆႉ ၶဝ်ႁွတ်ႈၽႅဝ်ၵႂႃႇတီႈ ပၢင်သွၼ်ၵၢၼ်သိုၵ်းၵၼ်ယဝ်ႉၶႃႈ။ ၸိူဝ်းၸႃႉဢမ်ႇၵႂႃႇၼၼ်ႉၵေႃႈ ထုၵ်ႇၺႃးသိုၵ်းၵူဝ်းၵၢင်ႉၶဝ် လွၵ်ႇငိုတ်ႈဝႆႉၶႃႈ။ ၸိူဝ်းဢၼ်ထုၵ်ႇမိပ်ႇၸႂ်ႉႁႂ်ႈၵႂႃႇၼၼ်ႉၵေႃႈ တိုၵ်ႉမီးထႅင်ႈတင်းၼမ်ယူႇၶႃႈ။ ၵူၼ်းၸိူဝ်းၼၼ်ႉၵေႃႈ ပဵၼ်ၵူၼ်းသိုၵ်းတီႈၼႂ်းတပ်ႉသိုၵ်းလွႆ TNLA ၶဝ်ၵူၺ်းၼင်ႇၵဝ်ႇ။ ၵူၼ်းၵမ်ႈၽွင်ႈၵေႃႈ ယွၼ်းၼွမ်း ၶဝ်ယွၼ်းတွင်းပၢၼ်ႇ ယွၼ်းၶႂၢင်ႉဝႆႉဝႃႈ ပေႃးဝႃႈႁဵတ်းသူၼ်ႁဵတ်းၼႃးၶဝ်ယဝ်ႉ ၶဝ်ၵွႆၵႂႃႇၼႆသေ ယွၼ်းဢၶႂၢင်ႉဝႆႉၸိူင်ႉၼႆ ဝႃႈၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ ၵူၼ်းဝၢၼ်ႈတီႈၼႂ်းဢိူင်ႇႁူဝ်ၽႅတ်ႈၶဝ်ၵေႃႈ ထုၵ်ႇၺႃးသိုၵ်းၵူဝ်းၵၢင်ႉ တဵၵ်းမိပ်ႇႁႂ်ႈပူႇၵၢင်ႉပူႇၵႄႇဝၢၼ်ႈၶဝ် ႁႂ်ႈၵဵပ်းပၼ်ၵူၼ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ် 10 ၵေႃႉ။ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼၼ်ႉၵေႃႈ ဝၢႆးသေသိုၵ်းၵူဝ်းၵၢင်ႉ MNDAA တိုၵ်းသိမ်းၵုမ်းၵမ်လႆႈဝဵင်းၵူတ်ႉၶၢႆယဝ်ႉ ၵူၼ်းမိူင်းၼႂ်းပိုၼ်ႉတီႈၵူႈဝၢၼ်ႈ လႆႈထုၵ်ႇၺႃးသိုၵ်းၵူဝ်းၵၢင်ႉၵဵပ်းသိုၵ်း လႆႈၶဝ်ႈႁဵတ်းသိုၵ်းၵူဝ်းၵၢင်ႉၵႂႃႇတင်းၼမ်သေလႄႈ ပၢႆႉတၢင်းၶဝ်ႈဝၢၼ်ႈၸိူဝ်းၼႆႉ လႆႈထုၵ်ႇၺႃးသိုၵ်းၵူဝ်းၵၢင်ႉမွတ်ႇပႅတ်ႈသေလႄႈ မႄးဢဝ်လိၵ်ႈၶႄႇ လိၵ်ႈမၢၼ်ႈသႂ်ႇတႅၼ်းတၢင်ဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင်တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် ၼႂ်းပိုၼ်ႉတီႈၼႆႉၼေႃႈ။ ၸီႉသင်ႇႁႂ်ႈမုင်ႉႁေႃႁိူၼ်းသိုၵ်းလွႆ TNLA ဢၼ်ယူႇဝႆႉၼႂ်းပိုၼ်ႉတီႈၶဝ်ၵုမ်းၵမ်ၸိူဝ်းၼၼ်ႉ ႁႂ်ႈႁဵတ်းသိုၵ်းၵူဝ်းၵၢင်ႉၶဝ်ၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈႁဵတ်းၵေႃႈ ႁႂ်ႈထွၼ်သဝ်ႁိူၼ်းၶဝ် ၵႂႃႇယူႇၼႂ်းၼႃႈတီႈဢုပ်ႉပိူင်ႇသိုၵ်းလွႆၶဝ် တင်းၼမ်ႉသၼ်ႇပုၼ်ႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈမိူင်းၵၼ်ၽွင်ႈၼႆၶႃႈ။ တေႃႇၼႄႇ ထရမ်ႉ လႄႈ ၽူႈမၢၵ်ႈမီးလူင်ၼႂ်းမိူင်းဢမေႇရိၵၢၼ်ႇ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်းမိူင်းၶႄႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 5 2026 ၼႆႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ တင်းၸွမ်ၸိုင်ႈမိူင်းၶႄႇ သီႇၸိၼ်ႉၽိင် ၼႆႉၼေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်တီႈ ႁူင်းႁေႃလူင် ဝဵင်းလူင်ပေႇၵိၼ်း တီႈၼႂ်းမိူင်းၶႄႇၼႆႉၶႃႈ။ ဢုပ်ႇဢူဝ်းၵၼ်လွင်ႈပၼ်ႁႃပၢင်တိုၵ်းမိူင်းဢီႇရၢၼ်း လႄႈတင်းၵၢၼ်ၵႃႉၶၢႆ တင်းလွင်ႈယုၵ်ႉမုၼ်းၵၢၼ်ၸႂ်ႉတိုဝ်း AI ၸဵမ်ၸိူဝ်းၼႆႉပႃးၼႆႉၶႃႈ။ ၸွမ်ၸိုင်ႈမိူင်းၶႄႇ သီႇၸိၼ်ႉၽိင် မွၵ်ႇလၢတ်ႈၶေႃႈၵႂၢမ်း ဢွၼ်တၢင်းသုတ်း တီႈၼႂ်းပၢင်ပိုတ်ႇႁပ်ႉတွၼ်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ တင်းၽူႈမၢၵ်ႈၵူၼ်းမီးလူင် မိူင်းဝၼ်းတူၵ်းၶဝ် ပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ပွၵ်ႈၼႆႉ ၵူၼ်းတင်းလုမ်ႈၾႃႉ ပၵ်းတႃပႂ်ႉတူၺ်းၸွမ်းဝႆႉယူႇ။ ယၢမ်းလဵဝ်ၼႆႉ ၵၢၼ်လႅၵ်ႈလၢႆႈၼႂ်းလုမ်ႈၾႃႉၵိုင်ႉၵၢင်ႉ ႁဵတ်းႁႂ်ႈႁဝ်းလႆႈႁူႉလႆႈႁၼ် ဢၼ်ႁဝ်းဢမ်ႇယၢမ်ႈႁူပ်ႉမႃးၼၼ်ႉသေလႄႈ ငဝ်းလၢႆးလုမ်ႈၾႃႉၵေႃႈ ယုင်ႈယၢင်ႈဝႆႉ။ ငဝ်းလၢႆးလုမ်ႈၾႃႉယၢမ်းလဵဝ်ၼႆႉ ထိုင်မႃးသဵၼ်ႈတၢင်းၽႄတီႈၼိုင်ႈယဝ်ႉ။ မိူင်းၶႄႇတင်းမိူင်းဢမေႇရိၵၢၼ်ႇၼႆႉ ၸွင်ႇတေႁူမ်ႈၵၼ်သေလႄႈ တေႃႇသူႈလွင်ႈယၢပ်ႇၽိုတ်ႇ ငဝ်းလၢႆးၵၢၼ်မိူင်းလုမ်ႈၾႃႉ ဢမ်ႇၼိမ်တဵင်ႈ ၸိူင်ႉၼႆၼႆႉ ၸွင်ႇတေႁဵတ်းႁႂ်ႈငဝ်းလၢႆးၶၵ်ႉၵၢၼ်မိူင်းၾႃႉ ၵူႈလွင်ႈလွင်ႈ ၼိမ်တဵင်ႈၵတ်းယဵၼ်ၶိုၼ်ႈလႆႈၼႆၼၼ်ႉ ပဵၼ်လွင်ႈယႂ်ႇတႄႉတႄႉ ဝႃႈၼႆၶႃႈ။ တီႈၼႂ်းပၢင်ဢုပ်ႇဢူဝ်း ၸွမ်ၸိုင်ႈဢမေႇရိၵၢၼ်ႇ လႄႈတင်းမိူင်းၶႄႇ ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ သိုဝ်ႇၶၢဝ်ႇ ၵႃႇတီႇယၢၼ်ႇ ပိုၼ်ၽၢဝ်ႇဝႆႉဝႃႈ ၽူႈၼမ်းတင်းသွင်ၸိုင်ႈမိူင်း တေႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ လွင်ႈပၼ်ႁႃလုမ်ႈၾႃႉ ၵၢၼ်ၵႃႉၶၢႆ လႄႈ လွင်ႈသၢင်ႈ AI တႃႇၶၢဝ်းတၢင်းမိူဝ်းၼႃႈ ႁႂ်ႈယဝ်ႉတူဝ်ႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆၶႃႈ။ လႆႈႁူႉဝႃႈ တွၼ်ႈၵၢၼ် လႆႈႁူႉဝႃႈ ၶၢဝ်းယၢမ်းၵၢင်ၼႂ်ၼၼ်ႉ ၸွမ်ၸိုင်ႈတင်းသွင်မိူင်း လႆႈႁူပ်ႉထူပ်းဢုပ်ႇဢူဝ်းၵၼ် ၶေႃႈၶေႃႈၼႆၶႃႈ ၵဵဝ်ႇၵပ်းလွင်ႈပၢင်တိုၵ်းၽၢႆႇဝၼ်းဢွၵ်ႇၵၢင် ပၼ်ႁႃမိူင်းယူႇၶရဵၼ်း လႄႈ လွင်ႈၵူၼ်းမိူင်းၵူဝ်းရီးယႃး ၸဵမ်ၸိူဝ်းၼႆႉသေလႄႈ ၽၢႆႇႁွင်ႇၵၢၼ်ၽွင်းလူင်ၼွၵ်ႈမိူင်း မိူင်းၶႄႇၵေႃႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ၸွမ်ၸိုင်ႈမိူင်းၶႄႇ လႆႈဢုပ်ႇလၢတ်ႈၸွမ်း ၸွမ်ၸိုင်ႈဢမေႇရိၵၢၼ်ႇဝႃႈ လွင်ႈမိူင်းထၢႆႇဝၼ်းၼႆႉ ပဵၼ်လွင်ႈဢၼ်လမ်ႇလွင်ႈတီႈသုတ်း တႃႇလွင်ႈမိုတ်ႈၵိုၵ်းၸမ်ၸႂ်မိူင်းၶႄႇ လႄႈ မိူင်းဢမေႇရိၵၢၼ်ႇ ဝႃႈၼႆၶႃႈ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လႆႈႁွတ်ႈထိုင်ၵႂႃႇတီႈမိူင်းၶႄႇ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 5 2026 ၶၢဝ်းယၢမ်းၵၢင်ၶမ်ႈ ၵွၼ်ႇပႆႇထိုင် 8 မူင်းၼၼ်ႉသေလႄႈ ၵႅမ်ၸွမ်ၸိုင်ႈမိူင်းၶႄႇ လႄႈတင်း တပ်ႉသိုၵ်းမိူင်းၶႄႇ ၽၢႆႇၼႄၽၢင်ႁၢင်ႈသိုၵ်းၶဝ် ၵႂႃႇပႂ်ႉႁပ်ႉတွၼ်ႈပႃးဝႆႉၼႆၶႃႈ။ ၼႂ်းၶၢဝ်းယၢမ်း တေႃႇၼႄႇ ထရမ်ႉ ၵႂႃႇႁူပ်ႉထူပ်း ၸွမ်ၸိုင်ႈမိူင်းၶႄႇၼႆႉ မၼ်းႁွင်ႉပႃး ၸဝ်ႈၶွင်ၾဵတ်ႉပုၵ်ႉ ႁူမ်ႈပႃးတင်း ဢီႇလွၼ်ႇ မၢတ်ႉ လႄႈတင်း ၽူႈလူင်ႉလႅၼ်ႇ ၽၢႆႇပၢႆးသၢႆႉ IT တင်း ၸဝ်ႈၵၢၼ်ပၢႆးမၢၵ်ႈမီးလူင် ၼႂ်းမိူင်းဢမေႇရိၵၢၼ်ႇ လၢႆလၢႆၵေႃႉ ၵႂႃႇၸွမ်းၼႆၶႃႈ ဢၼ်ပဵၼ် ၽူႈမီးၸိုဝ်ႈသဵင်ယႂ်ႇၶဝ်ၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈ။ ႁူဝ်ပဝ်ႈလူင် တေႃႇၼႄႇ ထရမ်ႉ လႄႈတင်း သီႇၸိၼ်ႈၽိင် ၼႆၶႃႈၼေႃႈ တင်းသွင်ၽၢႆႇၼႆၶႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈလူတ်ႉၵႃးၵႂႃႇမႃးယၢပ်ႇၽိုတ်ႇႁႅင်းၼႆၶႃႈ ၼိူဝ်သဵၼ်ႈတၢင်းလူင်ၵဵင်းတုင် လႄႈ မိူင်းၽႅၵ်ႈၼႆၶႃႈ။ သဵၼ်ႈတၢင်းလူင် ၵႄႈၵၢင်ၵဵင်းတုင် မိူင်းၽႅၵ်ႈ လႄႈ မိူင်းပဵင်းၼႆၶႃႈ ၸိူဝ်းပဵၼ်တၢင်းၵူတ်ႉတၢင်းငွၵ်း ၸွမ်းသၼ်လွႆ ၼႂ်းမိူင်းတႆးပွတ်းဢွၵ်ႇၼႆႉ ၸဝ်ႈၼႃႈတီႈၶဝ် မႄးႁဵတ်းသဵၼ်ႈတၢင်းပႆႇယဝ်ႉတူဝ်ႈလႄႈ ပေႃးဝႃႈၾူၼ်တူၵ်းၸိုင် ႁဵတ်းႁႂ်ႈလူတ်ႉၵႃးၵႂႃႇမႃးယၢပ်ႇၽိုတ်ႇ လိူဝ်ၸႂ်ႁႅင်းၼႆၶႃႈ။ ၵူၼ်းႁေႃႈလူတ်ႉၵႃးတၢင်ႇၶူဝ်းၵုၼ်ႇ ဢၼ်လုၵ်ႉမိူင်းတႆးပွတ်းဢွၵ်ႇ ၵႂႃႇတၢင်းမိူင်းတႆးပွတ်းၸၢၼ်း လၢတ်ႈၼႄတီႈၽူႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ပေႃးၾူၼ်တူၵ်းၼႆ ၵႃးၸိူဝ်းၼႆႉ တႆႇၼိူဝ်သဵၼ်ႈတၢင်းၼၼ်ႉ လႆႈၽၢင်ႉႁႄလႄႈ ႁေႃႈတႄႉတႄႉၶႃႈ။ ပေႃးဝႃႈပဵၼ်ၵႃးလူင် သႅၼ်းမၢၵ်ႇ 12 လေႃႉ တၢင်ႇၵုၼ်ႇၸိူဝ်းၼၼ်ႉ ယိင်ႈၶႅၼ်းၵႂႃႇယၢပ်ႇယဝ်ႉၶႃႈ။ ၶဝ်မႄးသဵၼ်ႈတၢင်းဝႆႉလႄႈ ၾူၼ်တူၵ်းဢိတ်းၼိုင်ႈၵူၺ်းၵေႃႈ တၢင်းမိုၼ်ႈယဝ်ႉၶႃႈ။ ပေႃးဝႃႈပဵၼ်ၶၢဝ်းၾူၼ်တႄႉတႄႉၸိုင် ယိင်ႈၶႅၼ်းတေၵႂႃႇမႃးယၢပ်ႇၽိုတ်ႇႁႅင်းၶႃႈ။ သဵၼ်ႈတၢင်းၵေႃႈ ၶဝ်မႄးတိုၵ်ႉယဝ်ႉ ပဵၼ်ပွတ်းပဵၼ်တွၼ်ႈၵူၺ်း ဝႃႈၼႆၶႃႈ။ ပေႃးထိုင်ၶၢဝ်းၾူၼ်မႃးၸိုင် ၼိူဝ်သဵၼ်ႈတၢင်းလူင်ၵဵင်းတုင် မိူင်းၽႅၵ်ႈ မိူင်းပဵင်း တၢင်းမိူင်းတႆးပွတ်းဢွၵ်ႇၼႆႉ ၵႆႉၵႆႉပဵၼ်လိၼ်ၵူၼ်ႇတူၵ်းလွႆသေလႄႈ သဵၼ်ႈတၢင်းဢိုတ်း သဵၼ်ႈတၢင်းမိုၼ်ႈသေ လူတ်ႉၵႃးပိၼ်ႈ ပဵၼ်ၽေးၵိုင်ႉၵၢင်ႉၸိူဝ်းၼႆႉ ယွၼ်ႉပိူဝ်ႈသဵၼ်ႈတၢင်းၵႂႃႇမႃးတၢင်းမိူင်းတႆးပွတ်းဢွၵ်ႇ ယၢပ်ႇၽိုတ်ႇႁႅင်းလႄႈ ႁဵတ်းႁႂ်ႈၸဝ်ႈလူတ်ႉၸဝ်ႈၵႃးလႄႈ ၵူၼ်းဢွၵ်ႇၶၢဝ်းတၢင်းၶဝ် ၸိူင်ႉၶၢဝ်းယၢမ်းႁိုင် ၵွပ်ႈပိူဝ်ႈ ပေႃးဝႃႈလုၵ်ႉတၢင်းမိူင်းတႆးပွတ်းဢွၵ်ႇ ၵႂႃႇတၢင်းမိူင်းတႆးပွတ်းၸၢၼ်းၸိုင် ၸဝ်ႈလူတ်ႉၸဝ်ႈၵႃးၶဝ် ဢၼ်လႆႈဝႄႉၼွၼ်းလိုဝ်ႈတီႈဝဵင်းၵႃလိလႄႈ ဝၢၼ်ႈပၢင်ၵိဝ်ႇ တင်းဝၢၼ်ႈၼွင်ၵိဝ်ႇ ၸႄႈဝဵင်းၵဵင်းတုင်ယဝ်ႉ ၸင်ႇသိုပ်ႇၶၢဝ်းတၢင်းလႆႈ ဝႃႈၼႆၶႃႈ။ လႆႈႁူႉဝႃႈ ဢၼ်ႁဵတ်းႁႂ်ႈသဵၼ်ႈတၢင်းလူႉၵွႆႁႅင်းၼႆႉ ပဵၼ်ၵႃးလူင်သႅၼ်းမၢၵ်ႇ 12 လေႃႉ တေႃႉတၢင်ႇထၢၼ်ႇႁိၼ် ၵုၼ်ႇႁႅင်ႈ ၵူႈသႅၼ်းသႅၼ်းလႄႈ လဵၵ်းၵျွၵ်ႉ လဵၵ်းၵျႅၵ်ႉ ၸဵမ်ၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလူတ်ႉၵႃးၵႂႃႇမႃးယၢပ်ႇၽိုတ်ႇ လိူဝ်ႁႅင်း တီႈၼိူဝ်သဵၼ်ႈတၢင်းလူင်ၵဵင်းတုင်လႄႈမိူင်းၽႅၵ်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၵႃႈၸႂ်ၵေႃႈ ယႃႇပေသုင်ၶႃႈ။